ၼႂ်းဝၼ်းထီႉ 29 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ တီႈၼႂ်းၸႄႈဝဵင်းမိူင်းယႆၼၼ်ႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းၼိုင်ႈ ၼႆၶႃႈၼေႃႈ။ လွင်ႈတၢင်းပဵၼ်ၸိူင်ႉႁိုဝ်ၼႆ ဢၼ် SSPP ၶဝ်လႆႈလူင်းလိၵ်ႈပိုၼ်ၶၢဝ်ႇၵႂႃႇလႄႈသင် ဢၼ် SSPP ၶဝ်ၶႃႈ လႆႈလူင်းလိၵ်ႈပိုၼ်ၶၢဝ်ႇၵႂႃႇ တႃႇတေၵူတ်ႇလၢင်ႉယႃႈမဝ်းၵမ်လႄႈ KTV ႁိုဝ် ဢမ်ႇၼၼ် ၸုမ်းၵျႃႉၽႅၼ်ႉၼၼ်ႉ တေပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈၼၼ်လႄႈ ၵဝ်ၶႃႈၶႂ်ႈၽၢၵ်ႇထိုင် လုၵ်ႈလၢၼ်ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶႃႈ ဢိတ်းၼိုင်ႈ။ ဢမ်ႇဝႃႈၵေႃႉသိုၵ်းၵေႃႉႁၢၼ် ဢမ်ႇဝႃႈလုၵ်ႈလၢၼ်ပေႃႈမႄႈပီႈၼွင်ႉ ၵူၼ်းမိူင်းတႆး ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ယႃႈ ၸၵႃႉယႃႈၶႃႈၼႃႇ ဢၼ်ပဵၼ်ယႃႈမိုၼ်းမဝ်း တင်းလူင်တင်းလၢႆၼႆႉ ပိူၼ်ႈတေဢဝ်မႃးဝၢင်းပွႆႇဝႆႉပၼ် တီႈၼႂ်းမိူင်းတႆးႁဝ်းၶႃႈ ၼမ်တႄႉၼမ်ဝႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ပေႃႈမႄႈၵေႃႈ လီလႆႈသင်ႇသွၼ် လုၵ်ႈလၢင်းၵၢင်တဝ်ႈ လႄႈ ၵူၼ်းဢၼ်ပဵၼ်လုၵ်ႈလၢင်းၵၢင်တဝ်ႈၵေႃႈ တေလႆႈႁဵၼ်းႁူႉၵႂႃႇ လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ။ ၵွပ်ႈပိူဝ်ႈဢၼ်ပိူင်ပဵၼ်မိူဝ်ႈလဵဝ်ၼႆႉၼႆႉ မၼ်းပဵၼ်လွင်ႈဢၼ်ႁဵတ်းဢွၵ်ႇၼႂ်းမိူင်းတႆးႁဝ်းၶႃႈ ၵမ်ႈပႃႈၼမ် ဢၼ်ႁဵတ်းဢွၵ်ႇယႃႈမႃႉယႃႈဢီး ၶေႇတႃႇမိၼ်း ဢၼ်ၶဝ်ၵႂႃႇဝၢင်းပွႆႇ ၸွမ်းလၢၼ်ႉ KTV ၸွမ်းသႅင်ႇ KTV ၸႃႉၵႂႃႇၸိူဝ်းၼႆႉ မၼ်းမီးယႃႈမိုၼ်းမဝ်း လၢႆလၢႆမဵဝ်းလႄႈ ဢၼ်ပဵၼ်လုၵ်ႈဢွၼ်ႇၼၢင်းယိင်းသၢဝ်ႁဝ်းၶႃႈ ဢၼ်ၶႂ်ႈလႄႇလႄႈ ၶႂ်ႈႁူႉ ၶႂ်ႈႁႃလွၵ်းလၢႆး ဢၼ်ၵျေႃႇမူၼ်ႈတူၼ်ႈၸႂ် ၼႂ်းလၢၼ်ႉ KTV ၸႃႉၵႂႃႇၸိူဝ်းၼၼ်ႉ မၼ်းပဵၼ်လွင်ႈဢၼ်မိုၼ်းမဝ်း လႄႈ မၼ်းတေပဵၼ်လွင်ႈဢၼ်ႁဵတ်းႁႂ်ႈၼၢင်းယိင်းႁဝ်းၶႃႈ သုမ်းတူဝ်ၼၼ်ႉ လႆႈငၢႆႈၼမ်ၶိုၼ်ႈမႃး ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈၸၢႆးဝၼ်း လႆႈႁူႉလႆႈႁၼ်ၶၢဝ်ႇ ဢၼ်ပီႈၼွင်ႉၶဝ် သူင်ႇၶၢဝ်ႇမႃးပၼ်ၶႃႈၸၢႆးဝၼ်းၼၼ်ႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ ပျီႇသူႉၸိတ်ႉၵေႃႈလီ ၼႂ်းၼႃႈတီႈ SSPP ႁဝ်းၶႃႈ ၵုမ်းၵမ်ၵေႃႈလီ ဢၼ်ပဵၼ်ၸွမ်းသႅင်ႇလၢၼ်ႉ KTV ၵူႈတီႈတီႈၼၼ်ႉၼႆႉ ပေႃးဝႃႈမီးၸွမ်းသႅင်ႇ ပေႃးဝႃႈမီးသႅင်ႇလၢၼ်ႉ KTV ႁိုဝ် ဢမ်ႇၼၼ် ပိူၼ်ႈႁွင်ႉလၢၼ်ႉၶႃႇရႃႇဢူဝ်ႇၵေႇ ႁွင်ႉၵႂၢမ်းၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၵႂၢမ်းထႆး ပိူၼ်ႈၵေႃႈပဵၼ်လၢၼ်ႉၶႃႇရႃႇဢူဝ်ႇၵေႇ ႁွင်ႉၵႂၢမ်း။ ၵမ်းၼႆႉ ပေႃးပဵၼ်တၢင်းတႆးႁဝ်းၶႃႈၵေႃႈ ဢၼ်ပိူၼ်ႈဝႃႈ KTV ဢၼ်ဝႃႈၼႆႉ ၶႃႈၵေႃႈဢမ်ႇပႆႇယၢမ်ႈႁူႉ ၶႃႈၵေႃႈတိုၵ်ႉမႃးႁူႉ ပၢၼ်ဢၼ်တီႈ ဢၼ် SSPP ၶဝ်တူဝ်ႈသိုၵ်းလူင်းမႃးပွတ်းၸၢၼ်းၼႆႉၶႃႈၼေႃႈ။ လၢၼ်ႉ KTV ဢၼ်ဝႃႈၼႆႉၵေႃႈ တေပဵၼ်လၢၼ်ႉၶႃႇရႃႇဢူဝ်ႇၵေႇ ဢၼ်ပိူၼ်ႈတေႁွင်ႉၵႂၢမ်းႁေ လွင်ႈမိုၼ်းမဝ်းၵူႈသမ်ႇသႅၼ်းပိူင်ၼၼ်ႉၶႃႈ။ ပေႃးဝႃႈပဵၼ်လုၵ်ႈဢွၼ်ႇယိင်းၼၢင်းသၢဝ် လႆႈၶဝ်ႈၵႂႃႇၼႂ်းၼၼ်ႉယဝ်ႉ ပေႃးၼႆၸိုင် တေလူင်းတူဝ်လိုမ်းၶိင်းႁေ လွင်ႈဢၼ်သုမ်းႁၢင်ႈသုမ်းၽၢင် လွင်ႈဢၼ်သုမ်းတူဝ် လွင်ႈဢၼ်ႁဵတ်းႁႂ်ႈၼၢင်းယိင်းႁဝ်းၶႃႈ လႆႈဢၢႆလႄႈ တေပဵၼ်ၵူၼ်းလိူင်ႇၵႂႃႇၼၼ်ႉၼႆႉ မၼ်းၼမ်ႁႅင်းမႃးၵူႈဝၼ်းဝၼ်းလႄႈ ဢၼ်ႁဝ်းၶႃႈပဵၼ်ပေႃႈမႄႈ ဢၼ်လႆႈသင်ႇသွၼ်လုၵ်ႈလၢင်း ဢမ်ႇလႆႈၸႃႉၵႂႃႇၸိူဝ်းၼၼ်ႉၵေႃႈ မီးဝႆႉတင်းၼမ်ၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ ပိူၼ်ႈတေပိုတ်ႇလၢၼ်ႉ KTV ဝႆႉတီႈၼႂ်းၸႄႈဝဵင်းမိူင်းၵိုင်။ ၵူၺ်းၵႃႈ လုၵ်ႈဢွၼ်ႇယိင်း ၸွမ်းၶႅၵ်ႇပလႄႇ မိူၼ်ၸိူင်ႉၼင်ႇ ၸွမ်းလၢႆးၶႃႈႁိုဝ် ဢမ်ႇၼၼ် ၸွမ်းၶႅၵ်ႇပလႄႇၼႂ်း ပလႄႇ ၼႂ်းဢၼ်ၸမ်ၸႄႈဝဵင်းမိူင်းၵိုင်ၼႆႉ တေမီးၵေႃႉသိုၵ်းၵေႃႉႁၢၼ် ဢၼ်ယူႇၽၢႆႇၶူဝ်းၶဵဝ်သေ မႃးသူၼ်းႁူၺ်းဢဝ် လုၵ်ႈယိင်းၼၢင်းသၢဝ်ၸႃႉ ဢၼ်ယူႇႁိမ်းႁွမ်း ဝၢၼ်ႈၼွၵ်ႈၼႃးပၢင်ႇလႄႈသင် ဢၼ်ယူႇဝဵင်းႁိမ်းႁွမ်းၸိူဝ်းၼၼ်ႉလႄႈသင် လႆႈၵႂႃႇလႄႇတီႈၼႂ်းၸႄႈဝဵင်းမိူင်းၵိုင်ၼၼ်ႉ မိူၼ်ၸိူင်ႉၼင်ႇဝႃႈ ၶႂ်ႈဢဝ် ဢႃႇၵျၢင်ႉတၢင်းယၢမ်ႈဢၼ်ၼၼ်ႉၵႂႃႇႁေ ပေႃႈမႄႈသင်ႇသွၼ်ၵေႃႈဢမ်ႇလႆႈၼႆ ၼမ်လိူင်ႇၶိုၼ်ႈမႃးတႄႉတႄႉဝႃႈဝႃႈၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း လႆႈၶၢဝ်ႇမႃးတီႈ ၵူၼ်းမိူင်းဢၼ်ဢမ်ႇႁၼ်လီၵမ်ႉထႅမ် လွင်ႈတၢင်းႁဵတ်းသၢင်ႈၸိူဝ်းၼႆႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမႃးတူၺ်းၼႂ်းငဝ်းလၢႆး ဢၼ်တီႈဝႃႈ ၵူၼ်းမိူင်းသႄႉ SSPP ဢၼ်ဝႃႈၼၼ်ႉ ၵဝ်ၶႃႈပႆႇႁၼ်ၵူၼ်းမိူင်းသႄႉၶဝ်ၶႃႈၼႃႇ။ ၵူၺ်းၵႃႈ ဢၼ်ၵူၼ်းမိူင်းလၢတ်ႈၼၼ်ႉ မၼ်းပဵၼ်လွင်ႈတႄႉလၢႆလၢႆလႄႈ SSPP ၶဝ်ႁပ်ႉဢမ်ႇလႆႈလႄႈ ၸင်ႇလႆႈဝႃႈ တေလႆႈၽဵဝ်ႈပႅတ်ႈပီႈၼွင်ႉၸိူဝ်ႉၶိူဝ်းၶဝ်ဢေႃႈ၊ တေလႆႈမိူဝ်းၽဝ်ပႅတ်ႈႁိူၼ်းယေးၶဝ်ဢေႃႈ၊ တေလႆႈမိူဝ်းမတ်ႉ ဢၼ်ပဵၼ်ငိူၼ်ႈႁိူဝ်ႇၸိူဝ်ႉၶႆးမၼ်းဢေႃႈၼႆ။ ဢၼ်ၼႆႉမၼ်းပဵၼ်လွင်ႈတၢင်းဢၼ်တီႈၶဝ်ဢမ်ႇယွမ်းႁပ်ႉလႆႈလွင်ႈမၢၼ်ႇမႅၼ်ႈ လွင်ႈသိုဝ်ႈသႂ်။ ၼိုင်ႈ လိၵ်ႈပိုၼ်ၶၢဝ်ႇ ဢွၵ်ႇၼႂ်းၶၢဝ်းတၢင်း 3 လိူၼ် မိူဝ်ႈဝႆႉဝႃႈ ၶၢဝ်းတၢင်း 10 ဝၼ်း ႁႂ်ႈၸုမ်းၵျႃႉၽႅၼ်ႉၼႆႉ ဢွၵ်ႇၼႂ်းၼႃႈတီႈ ဢုပ်ႉပိူင်ႇ SSPP တင်းမူတ်းၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ မၼ်းပဵၼ်ၶေႃႈလွၵ်ႇလႅၼ်ၼႂ်းမုၵ်ႉၸုမ်း ၼင်ႇႁိုဝ်ပိူၼ်ႈတေဢမ်ႇယုမ်ႇသူၸဝ်ႈၼၼ်ႉ သူၸဝ်ႈသမ်ႉၶတ်းၸႂ်ႁဵတ်းၵႂႃႇလွင်ႈလွၵ်ႇလႅၼ်ၼၼ်ႉတိၵ်းတိၵ်း ဢမ်ႇမီးလွင်ႈသိုဝ်ႈယူဝ်း လႄႈ ဢမ်ႇမီးလွင်ႈဢၼ်တီႈသူၸဝ်ႈ ႁဵတ်းၸွမ်းၼင်ႇပိူင်ပဵၼ် ဢၼ်သူၸဝ်ႈႁဵတ်းလိၵ်ႈပိုၼ်ၽၢဝ်ႇ။ ဢမ်ႇမိူၼ်ၸိူင်ႉၼင်ႇ သူၸဝ်ႈႁဵတ်းလိၵ်ႈပိုၼ်ၽၢဝ်ႇ တၢင်ႇလူင်းၵႂႃႇၼၼ်ႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ၵွပ်ႈဝႃႈ ပိူင်ပဵၼ်ဢၼ်ၼႆႉၼၼ်ႉ မၼ်းပဵၼ်လွင်ႈပိူင်ပဵၼ် ဢၼ်တီႈသူၸဝ်ႈ ႁဵတ်းႁင်းတူဝ်သူၸဝ်ႈ ႁဵတ်းႁင်းၸိုဝ်ႈသဵင်သူၸဝ်ႈ ႁဵတ်းႁႂ်ႈမုၵ်ႉၸုမ်းသူၸဝ်ႈ ဢမ်ႇမီးၵူၼ်းယုမ်ႇယမ်လႄႈ ပဵၼ်လွင်ႈထတ်းသၢင်ၼိူဝ်မုၵ်ႉၸုမ်းသူၸဝ်ႈၼၼ်ႉ ၼမ်လိူင်ႇၶိုၼ်ႈမႃးၵူႈဝၼ်းၼႆႉ။ ဢၼ်ၼႆႉ ဢမ်ႇၸႂ်ႈတၢင်းၽိတ်းၵူၼ်းဢွၵ်ႇၶၢဝ်ႇလႄႈ ဢမ်ႇၸႂ်ႈတၢင်းၽိတ်းၵူၼ်းသူင်ႇၶၢဝ်ႇၶႃႈ။ ပဵၼ်တၢင်းၽိတ်းၼႂ်းမုၵ်ႉၸုမ်းသူၸဝ်ႈ ၵေႃႉလဵဝ် ဢၼ်ႁဵတ်းၼႄၵူၼ်းတင်းၼမ် ယႃႉၸိုဝ်ႈသဵင်သူၸဝ်ႈ ၼႂ်းမုၵ်ႉၸုမ်းသူၸဝ်ႈ တင်းမူတ်းတင်းသဵင်ႈၼၼ်ႉၶႃႈ။ ပေႃးႁဝ်းၶႃႈလၢတ်ႈၵႂႃႇၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်သူၸဝ်ႈႁဵတ်းၼႆႉ မၼ်းဢမ်ႇမီးလွင်ႈသိုဝ်ႈယူဝ်း မၼ်းဢမ်ႇမီးလွင်ႈတႅၵ်ႇလႅင်း မၼ်းဢမ်ႇမီးလွင်ႈသိုဝ်ႈသႂ် မၼ်းဢမ်ႇမီးလွင်ႈသိုဝ်ႈသႂ်။ ၸိူင်ႉၼၼ် မၼ်းၼမ်လိူင်ႇၶိုၼ်ႈမႃးတိၵ်းတိၵ်း။ ၵမ်းၼႆႉ လိၵ်ႈပိုၼ်ၶၢဝ်ႇ လွင်ႈႁႄႉႁၢမ်ႈ လွင်ႈၸုမ်းၵျႃႉၽႅၼ်ႉ ပူၼ်ႉမႃးဢမ်ႇပႆႇႁိုင် မႃးႁဵတ်းလိၵ်ႈပိုၼ်ၶၢဝ်ႇ တၢင်ႇဝႆႉထႅင်ႈဝႃႈ လွင်ႈတေပိၵ်ႉႁၢမ်ႈဢိုတ်းပႅတ်ႈလၢၼ်ႉ KTV ၸိူဝ်းၼႆႉ။ ဢၼ်ပဵၼ်ပိုတ်ႇလၢၼ်ႉ KTV ၸိူဝ်းၼႆႉ သမ်ႉပဵၼ်လုၵ်ႈလၢင်းၼၢင်းမေး ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်ၽူႈမီးၸၼ်ႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈ သေဢမ်ႇၵႃး ၵမ်းၼႆႉ ၽႂ်သမ်ႉတေပဵၼ်ၵေႃႉမႃးပိၵ်ႉဢိုတ်းပႅတ်ႈၶႃႈလႃႇ။ ဢၼ်ၼႆႉ လိၵ်ႈပိုၼ်ၶၢဝ်ႇသူၸဝ်ႈၼၼ်ႉ မၼ်းဢမ်ႇပိၵ်ႉဢိုတ်းလႆႈၶႃႈလူး။ ယဝ်ႉၵေႃႈ လိၵ်ႈပိုၼ်ၶၢဝ်ႇ ဢၼ်သူၸဝ်ႈတၢင်ႇဝႆႉဝႃႈ တေႁႃႉ ဢမ်ႇႁႂ်ႈမီးၸုမ်းၵျႃႉၽႅၼ်ႉ ၼႂ်းၼႃႈတီႈဢုပ်ႉပိူင်ႇၼၼ်ႉၼႆႉ လိၵ်ႈပိုၼ်ၶၢဝ်ႇသူၼၼ်ႉ မၼ်းပဵၼ်ၽႅၼ်ၵလၢတ်ႇၸဵတ်ႉၵူၼ်ႈပိူၼ်ႈၵူၺ်းၶႃႈလႄႈ။ မၼ်းပဵၼ်ၸေႈဢၼ်ဝႆႉၸဵတ်ႉၵူၼ်ႈပိူၼ်ႈၵူၺ်း ဢမ်ႇမီးၵႃႈၶၼ် ဢမ်ႇမီးၼမ်ႉၼၵ်းသင်ၶႃႈ။ မဵဝ်းဢၼ်လိၵ်ႈပိုၼ်ၽၢဝ်ႇဢၼ်ဝႃႈၼႆႉ မၼ်းပဵၼ်ၸေႈၵလၢတ်ႇဢွၼ်ႇၵူၺ်း မၼ်းလူဝ်ႇလႆႈမီးၼမ်ႉၼၵ်း ႁူဝ်ပၢၵ်ႇၸွႆႉမၼ်းၶႃႈ။ ၵူၺ်းၵႃႈ ၵမ်းၼႆႉ သူၸဝ်ႈႁဵတ်း ႁူဝ်ပၢၵ်ႇၸွႆႉ ဢၼ်တေမီးၼမ်ႉၼၵ်းၼၼ်ႉ သူႁဵတ်းႁႂ်ႈပဵၼ်ၸေႈဢွၼ်ႇဝႆႉၸဵတ်ႉၵူၼ်ႈပိူၼ်ႈၵူၺ်းၼႆႉ ဢၼ်ၼႆႉ သူသမ်ႉတေဝႃႈ ၵူၼ်းမိူင်းၼၼ်ႉ သႄႉၼႄးသူၶႃႈႁႃႉ၊ ၵူၼ်းမိူင်းၼၼ်ႉ ၵၢဝ်ႇႁႃသူၶႃႈႁႃႉ၊ ၵူၼ်းမိူင်းၼၼ်ႉ လၢတ်ႈဢမ်ႇၸႂ်ႈလွင်ႈတႄႉၶႃႈႁႃႉၼႆ ၶိုၼ်းၵႂႃႇမူၼ်ႉမႄးထတ်းသၢင် ၼႂ်းမုၵ်ႉၸုမ်းသူၵူၺ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၸၢႆးဝၼ်း ဢမ်ႇလႆႈသႄႉၶႃႈ။ လွင်ႈတႄႉ ဢၼ်ၵူၼ်းသူင်ႇၶၢဝ်ႇ လႄႈ မၢင်ၵေႃႉၼႆႉ သမ်ႉပဵၼ်ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ ဢၼ်ႁဵတ်းၼမ်ႉလႆတႂ်ႈၽိူင်းၼၼ်ႉသေ ၸင်ႇလႆႈသူင်ႇပၼ်ၶၢဝ်ႇၸၢႆးဝၼ်း ႁဵတ်းႁႂ်ႈသူၸဝ်ႈ ဢမ်ႇပဵင်းပေႃးၸႂ် လႄႈ ၵေႃႉဢၼ်သူင်ႇၶၢဝ်ႇၼၼ်ႉၵေႃႈ ၶၢဝ်ႇၸၢႆးဝၼ်း ဢမ်ႇလၢတ်ႈပႃးၸိုဝ်ႈလႄႈ သူၸဝ်ႈၵေႃႈ တေထၢင်ႇထိုမ် သူၸဝ်ႈၵေႃႈ တေဢမ်ႇယုမ်ႇယမ် သူၸဝ်ႈၵေႃႈ တေဢမ်ႇယုမ်ႇယမ် ၶိုၼ်းၼႂ်းမုၵ်ႉၸုမ်းသူၸဝ်ႈ တေထၢင်ႇၽိတ်းႁၼ်ၽိတ်းၵၼ်ၵႂႃႇသေ တေမႅင်ႇၵၼ် ၵေႃႉတီႈၵေႃႉတၢင်း ၼႃႈတီႈၽႂ်ဢုပ်ႉပိူင်ႇ လုၵ်ႈၼွင်ႉၽႂ်ၼမ်ၵေႃႈ မၼ်းပေႉ တေႁဵတ်းၸိူင်ႉၼၼ်ၵႂႃႇ တိၵ်းတိၵ်းၵူၺ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ။ ပေႃးၵဝ်ၶႃႈလၢတ်ႈၵႂႃႇၼႆ ၸိူင်ႉၼႆ သမ်ႉတေဝႃႈ ႁႅမ်တၢႆပႅတ်ႈလႄႈ ပီႈၼွင်ႉၸိူဝ်ႉၶိူဝ်းမႂ်း မႃးထွၼ်သဝ်ႁိူၼ်းမႂ်းဢွၵ်ႇၵႂႃႇလႄႈ ၼႂ်းမိူင်းတႆး။ ၵဝ်ၶႃႈဢမ်ႇမီးႁိူၼ်းဢေႃႈၶႃႈ ၼႂ်းမိူင်းတႆး။ သူၸဝ်ႈဝူၼ်ႉတူၺ်းၶႃႈ။ ၵဝ်ၶႃႈၽၢတ်ႇဝၢၼ်ႈယၢၼ်ႁိူၼ်းမႃး ၶၢဝ်းတၢင်း 30 ပီပၢႆၶႃႈၼႃႈ၊ ၶၢဝ်းတၢင်း 30 ပီပၢႆၶႃႈ။ ထၢမ်ဝႃႈ ႁဵတ်းသင်မႂ်းဢမ်ႇဢၢၼ်းမႃးႁႃႉ မိူင်းတႆးၼႆႉ။ မိူဝ်းၶႃႈဢေႃႈ ပေႃးမၼ်းသုၵ်ႉသၵ်ႉ၊ မိူဝ်းၶႃႈဢေႃႈ ပေႃးဢမ်ႇမီးၸုမ်းပႅတ်ႉလႅၼ်ၸိူင်ႉသူယဝ်ႉ ၵဝ်ၶႃႈၶႂ်ႈမိူဝ်းၼႃႇလူး။ မိူင်းႁဝ်းၶႃႈလူး ပဵၼ်တီႈၽင်ႁူၵ်ႉၽင်ႁႄႇၶႃႈႁဝ်းလူး၊ ႁဵတ်းသင်ၶႂ်ႈမိူဝ်းလႃႇ။ ဢမ်ႇမီးၽႂ်လိုမ်းၶႃႈလူး၊ ဝၢၼ်ႈၵိူတ်ႇမိူင်းၼွၼ်း ၶူဝ်တူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီးၽႂ်လိုမ်းၶႃႈ။ ၶႂ်ႈပွၵ်ႈမိူဝ်းၵၼ်ၵူႈၵေႃႉၶႃႈ။ ၵူၺ်းၵႃႈ ပွၵ်ႈမိူဝ်းယဝ်ႉ တေမိူဝ်းႁဵတ်းၵိၼ်ၵၢၼ်သင်၊ ယဝ်ႉတေႁဵတ်းပၢႆးမၢၵ်ႈမီးပုၼ်ႈသုၼ်ႇတူဝ် တႃႇတေလဵင်ႉၼႃႈႁိူၼ်းႁဝ်းဢီႈသင်ၼႆ ဢၼ်ၼႆႉလႄႈ ပိူၼ်ႈၸၢင်ႈပွၵ်ႈမိူဝ်းၶိုၼ်းၶႃႈၸဝ်ႈၶဝ်။ ဝူၼ်ႉတူၺ်းလီလီၶႃႈ လွင်ႈၼႆႉ။ လွင်ႈတၢင်းၸဵၼ်းၸႃးသူၸဝ်ႈၼႆႉ ပေႃးပဵၼ်ၸဝ်ႈပဵၼ်ၶုၼ်ၼႆ မၼ်းမီးပၢႆးဝူၼ်ႉ တၢင်းလႅတ်းသႅဝ်း ပၢႆးပိင်ႇၺႃႇဢွၵ်းဢေႃ ဢၼ်ၶိုတ်းၶၢတ်ႇ။ ၵူၺ်းၵႃႈ ဢၼ်သူႁွင်ႉတူဝ်သူဝႃႈၸဝ်ႈၼၼ်ႉ မၢင်ၵေႃႉတမ်ႉပႆႇႁူႉလိၵ်ႈလၢႆးတႆး ၵႂၢမ်းတႆးတႄႉ လၢတ်ႈသမ်ႉႁဵမ်ၶႂ်ႈပီႈ ၵႂႃႇယူႇၸွမ်းလၢၼ်ႉ KTV သမ်ႉႁဵမ်ၶႂ်ႈပႃးၵႂၢမ်းၶႄႇၼႆ ၸိူဝ်းၼႆႉ လီဢၢႆပိူၼ်ႈၶႃႈၸဝ်ႈၶဝ်ၼႃႈ။ ပဵၼ်ၸိူင်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 28 12 လိူၼ် ပီ 2025 ၼၼ်ႉၶႃႈၼေႃႈ။ ပလိၵ်ႈမၢၼ်ႈ ဝဵင်းမိူင်းယႆ တီႉၺွပ်းယႃႈသူၼ်ၸႂ် ႁႅပ်ႉပီႇဝေႃးတိူဝ်ႇ ၵႃႈၶၼ်ငိုၼ်း 11.25 သႅၼ် လႄႈ ၵွင်ႈပွတ်းၼိုင်ႈလဝ်း ၵွင်ႈပွတ်းၼိုင်ႈလဝ်း။ ဝၼ်းထီႉ 28 12 လိူၼ် ပီ 2025 ၼေႃႇႁၢၼ် တီႈၸႄႈဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇၼၼ်ႉ ပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လႆႈၶဝ်ႈၶူၼ်ႉသွၵ်ႈ တီႈႁူင်းလိုဝ်ႈသဝ်း ၼႂ်းပွၵ်ႉ 3 သေ သိမ်းလႆႈယႃႈသူၼ်ၸႂ် ႁႅပ်ႉပီႇဝေႃးတိူဝ်ႇ ဢၼ်ၵူၼ်းၼုမ်ႇၶဝ် သူင်ၸႂ်ႉၵၼ်ၼၼ်ႉ တင်းၼမ်သေ ဢမ်ႇၵႃး တီႉၺွပ်းလႆႈပႃး တင်းၽူႈၸၢႆး ဢၼ်ၵဵဝ်ႇၶွင်ႈသွင်ၵေႃႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 26 12 လိူၼ် ပီ 2025 ယၢမ်းဝၢႆးမၼ်း 2 မူင်း 30 မိၼိတ်ႉၼၼ်ႉ ၸုမ်းပလိၵ်ႈမၢၼ်ႈ ၸုမ်းပလိၵ်ႈၽၢႆႇထတ်းႁႄႉၵင်ႈၽဵဝ်ႈမူၺ်ႉယႃႈမဝ်းၵမ် လႆႈသၢႆၶၢဝ်ႇသေ ႁူမ်ႈၵၼ်သေ ၵႂႃႇၶဝ်ႈၵူတ်ႇထတ်း တူၺ်းတီႈၼႂ်းႁူင်းလိုဝ်ႈသဝ်း ဢၼ်မီးတီႈၼႂ်းပွၵ်ႉမၢႆ 3 ဝဵင်းမိူင်းယႆသေ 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 တီႈၼႂ်းႁွင်ႈသဝ်း ဢၼ်မီး ၸၢႆးလႃႉသူၺ်ႇ ဢမ်ႇၼၼ်ႁွင်ႉ ဢၢႆႈသူၺ်ႇ လႄႈ ဢၢႆႈလၢဝ် ဢမ်ႇၼၼ်ႁွင်ႉ ဢၢႆႈၸၢႆးၼၼ်ႉ ယူႇဝႆႉၼၼ်ႉသေ သွၵ်ႈထတ်း ထူပ်းႁၼ် ယႃႈသူၼ်ၸႂ် ႁႅပ်ႉပီႇဝေႃးတိူဝ်ႇ ဢၼ်ၵူၼ်းၼုမ်ႇၶဝ် ၸႂ်ႉတိုဝ်းၸွမ်းလၢၼ်ႉ KTV ဢၼ်မီးၵႃႈၶၼ် ၵိုင်ႇငိုၼ်း 11.5 သႅၼ် ႁူမ်ႈတင်းၵွင်ႈပွတ်းၼိုင်ႈလဝ်း မၢၵ်ႇၵွင်ႈႁူၵ်းလုၵ်ႈ ဝႃႈၼႆ။ လႆႈပိုတ်ႇလိူင်ႈဢမူႉ ၸၢႆးလႃႉသူၺ်ႇ ဢႃႇယု 29 ပီ လႄႈ ၸၢႆးလၢဝ် ဢႃႇယု 24 ပီ ဝႆႉတီႈႁူင်းပလိၵ်ႈ ဝဵင်းမိူင်းယႆ ၸွမ်းၼင်ႇ ပၵ်းပိူင်မၢႆမီႈ ယႃႈမဝ်းၵမ် လႄႈ ယႃႈမႃႉ ယွၼ်းၼွမ်းၶႃႈ ယႃႈမဝ်းၵမ် လႄႈ ယႃႈမႃႉ ၼႆႉသေ ဢမ်ႇၵႃး သိမ်းဢဝ်ဝႆႉပႃးတင်းၵႃး သႅၼ် ဢဵၵ်ႉ UMMER သီလဵမ်ႈ ႁူႉၶႃႈၼေႃႈ ဢၼ်ၶႃၶီႇမႃးၼၼ်ႉ ၼိုင်ႈလမ်း လႄႈ လူတ်ႉၶိူင်ႈၼိုင်ႈလမ်း ႁူမ်ႈတင်းၽူင်း ၸပ်းတူဝ်သွင်ၶိူင်ႈသေ ၽၢႆႇပလိၵ်ႈၶဝ် တင်းတိုၵ်ႉသိုပ်ႇ တႆႇငိူၼ်ႈ ႁွႆးသွၵ်ႈႁႃ ၽူႈၸိူဝ်းၵဵဝ်ႇၶွင်ႈမၼ်းၵႂႃႇထႅင်ႈယူႇၼႆ ပိုတ်ႇၼႄ လွင်ႈၵွင်ႉၵၢႆႇၵၼ်ယူႇၼႆ။ ပလိၵ်ႈၽၢႆႇၽဵဝ်ႈမူၺ်ႉယႃႈမဝ်းၵမ် မၢၼ်ႈ ဢွၵ်ႇဝႆႉၼင်ႇၼႆ။ ၵၢပ်ႈပၢၼ်ဝၢၼ်ႈမိူင်းယၢမ်းလဵဝ်ၼႆႉ ပၵ်းပိူင်ဝၢၼ်ႈမိူင်းၵေႃႈ ဢမ်ႇသုမ်ႇငၢမ်းတူဝ်ႈထိုင်လႄႈ ၼႂ်းမိူင်းတႆး ဢဝ်ငိုၼ်း ၼႂ်းမိူင်းတႆး ဢဝ်ငိုၼ်း ၸႃႉ ၽူႈမီးဢမ်ႇၼၢတ်ႈ ၸဝ်ႈသိုၵ်းၸဝ်ႈႁၢၼ် ၼႂ်းလုမ်း ယိပ်းၵွင်ႈၵၢင်ႇ မၢင်ၸုမ်း ၶဝ်ဢွၼ်ၵၼ်ပိုတ်ႇလၢၼ်ႉ KTV ႁႃငိုၼ်းသေ လၢၼ်ႉ KTV ၵေႃႈ မီးတိူဝ်းၼမ်မႃး ႁဵတ်းႁႂ်ႈ ၸၼ်ၸႂ်ၵူၼ်းၼုမ်ႇၶဝ် သူင်ႇၵဵၵ်ႈၵႂႃႇဢႅဝ်ႇလႄႇမူၼ်ႈသိူဝ်းသေ ၼႂ်းၼၼ်ႉ မႃးပႃးတင်းယႃႈမဝ်းၵမ် လၢႆလၢႆသႅၼ်း ႁူမ်ႈပႃးတင်းယႃႈမဝ်း ယႃႈသူၼ်းၸႂ် ႁႅပ်ႉပီႇဝေႃးတိူဝ်ႇ ပေႃးၵိၼ်ယဝ်ႉ ႁဵတ်းႁႂ်ႈၸႂ်ၶႂ်ႈတဵၼ်ႈတဵၼ်ႈမႃးမႃးၵေႃႈ သိူဝ်းသမ်ႉပေႃးတၼ်းလႆႈၶိုၼ်ႈမိူင်းၽီသေ ႁဵတ်းႁႂ်ႈသွၵ်ႈ ထူၺ်ႈၸႂ်ဢမ်ႇတၼ်းသေ တၢႆၵႂႃႇၵေႃႈ မီးမႃးလၢႆၵေႃႉ ၸွမ်းၼင်ႇတီႈၵႆႉၵႆႉပဵၼ်ၶၢဝ်ႇၼၼ်ႉယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 28 မိူဝ်ႈၼႂ်းဝၼ်းထီႉ 28 12 လိူၼ် ပီ 2025 ၼၼ်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးလၢတ်ႈၸိူင်ႉၼႆၼႆ ၵူၼ်းဢၼ်ဢမ်ႇပဵင်းပေႃးၸႂ်ၼိူဝ်ၶၢဝ်ႇၸႂ်ဝၼ်းၼၼ်ႉၵေႃႈ တေမီးတင်းၼမ်တင်းလၢႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မီးတင်းၼမ်တင်းလၢႆၼႆႉ ၶႃႈႁဝ်းဢမ်ႇလႆႈၵူဝ်။ ၵွပ်ႈပိူဝ်ႈဝႃႈ ဢၼ်လီၵူဝ်ၼႆႉၼႆ ၽၢႆႇ SSPP ၶဝ် တေတွပ်ႇလၢတ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းဝႃႈၸိူင်ႉႁိုဝ် ယဝ်ႉၵေႃႈ တေႁဵတ်းႁႂ်ႈၵူၼ်းမိူင်းၼၼ်ႉ ယုမ်ႇယမ်လႄႈ ၶိုၼ်းဢဝ်ၵုင်ႇမုၼ် SSPP ႁဝ်းၶႃႈ ပဵၼ်တပ်ႉသိုၵ်းလူင်မိူင်းတႆးႁဝ်းၶႃႈထႅင်ႈၸိူင်ႉႁိုဝ် ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၼႄးၽၢႆႇ SSPP ႁဝ်းၶဝ် ၽၢႆႇလဵဝ်ၶႃႈ။ ၵူၺ်းၵႃႈဝႃႈ ၽၢႆႇဢၼ်တီႈ SSPP ႁဝ်းၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းပႆႇထုၵ်ႇမႅၼ်ႈတၢင်းမၼ်းၶႃႈ။ ပေႃးဝႃႈမၼ်းပႆႇထုၵ်ႇမႅၼ်ႈတၢင်းမၼ်း ပေႃးၼႆၸိုင် ႁဝ်းၶႃႈသမ်ႉတေၵႂႃႇသႄႉၼႄးသူၸဝ်ႈၵေႃႈ တေပဵၼ်လွင်ႈၽိတ်းၵၼ်ၵူၺ်း ဢမ်ႇမီးလွင်ႈသင်။ ၵူၺ်းၵႃႈ လွင်ႈဢွၵ်ႇၶၢဝ်ႇဢွၵ်ႇငၢဝ်းၼႆႉတႄႉ သူၸဝ်ႈမီးၼႃႈတီႈ ပႅၵ်ႇၵွင်ႈႁေ ႁဵတ်းႁႃၵိၼ်ၵေႃႈ ဢမ်ႇပဵၼ်သင်။ မိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်း ဢမ်ႇလႆႈၵိၼ်ငိုၼ်း သူးငိုၼ်းလၢပ်ႈၽၢႆႇလႂ်သေ ဢွၵ်ႇမႃးလၢတ်ႈၶၢဝ်ႇၼႆႉ ယွမ်းပဵၼ်ၵၢင်ၸႂ်ၵူၼ်းမိူင်းၼႆ ၵဝ်ၶႃႈယုမ်ႇယမ်လႆႈ ႁူဝ်ပၢၵ်ႇတဵမ်ဝႃႈ သူၸဝ်ႈတေမႅင်ႇယႅၵ်ႈတီႈၼႆႈ ႁႂ်ႈမၼ်းပွင်ႇၸႂ်ၶႃႈၼႃႇ။ သိုၵ်းၵူဝ်းၵၢင်ႉ ၸႂ်ႉၵူၼ်းမိူင်းၼမ်ႉပွင်ႇ ၵႂႃႇပၼ်သဵင် ၼႂ်းဝဵင်းလႃႈသဵဝ်ႈ ၼင်ႇႁိုဝ်ပေႃးတေဢွၵ်ႇၶႂၢင်ႁၢင်ႈ မီးၵူၼ်းမိူင်းၵႂႃႇပၼ်သဵင်ၵၢင်ၸႂ် တွၼ်ႈၶႅပ်းမေးၼမ် ၼႂ်းဝၼ်းပၢင်လိူၵ်ႈတင်ႈ ဝၼ်းထီႉ 28 လိူၼ်တီႇသႅမ်ႇပႃႇၼၼ်ႉ သိုၵ်းမၢၼ်ႈယိုတ်းမိူင်း ငူပ်ႉငီႉၵၼ်တင်းသိုၵ်းၵူဝ်းၵၢင်ႉသေ ႁႂ်ႈၽူႈမီးပုၼ်ႈၽွၼ်း ၼႂ်းၸုမ်းသိုၵ်းၵူဝ်းၵၢင်ႉ တီႈထုင်ႉၼမ်ႉပွင်ႇ ၸႄႈဝဵင်းလႃႈသဵဝ်ႈ ပဝ်ႇသေႃႇထိုင်ၵူၼ်းမိူင်း တႃႇၵႂႃႇပၼ်သဵင်ၵၢင်ၸႂ် လူင်ႈၼႃႈၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ၊ မၢၼ်ႈပေႃးႁဵတ်းလွၵ်းလၢႆးၵႅၵ်ႉယူႇႁဵတ်းၼႆ။ ပေႃးဝႃႈၼႂ်းဝၼ်းမိူဝ်ႈၼႆႉၼႆ ဢၼ်တီႈမၢၼ်ႈၶဝ်ႁဵတ်းယူႇၼႆႉၶႃႈၼႃႇ ပီၼႆႉဢမ်ႇမီးၸုမ်းသိုၵ်း ၸုမ်းပႃႇတီႇၵၢၼ်မိူင်းလႂ်တေဢွင်ႇပေႉလႆႈ လိူဝ်သေပႃႇတီႇသၢင်ႇသီႈ ႁိုဝ် ပႃႇတီႇမိၼ်းဢွင်ႇလၢႆႇ ၸုမ်းလဵဝ်။ ပႃႇတီႇမၢၼ်ႈ ႁိုဝ် ပႃႇတီႇမိၼ်းဢွင်ႇလၢႆႇၼႆႉ ဢွင်ႇပေႉၵႂႃႇၵေႃႈ မၼ်းတိုၼ်းတေလႆႈၸႂ်ႉဢႃႇၼႃႇသိုၵ်းၵႂႃႇ တႃႇတေၵူတ်ႇလၢင်ႉၽဵဝ်ႈမူၺ်ႉၵူႈၸုမ်းၸုမ်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ မၼ်းၵိုတ်းလိုဝ်ႈဝႆႉ တင်းသိုၵ်းၵူဝ်းၵၢင်ႉ တင်းသိုၵ်းလွႆ TNLA မႃးတႅၼ်းသိုၵ်းၶၢင်လႄႈ သိုၵ်းၶၢင် သိုၵ်း AA သိုၵ်းယၶႅင်ႇ ပဵၼ်ၸိူင်ႉႁိုဝ်ၶႃႈ။ ၼႂ်းပၢင်တိုၵ်းမိူင်းတႆးပွတ်းၸၢၼ်း ဢၼ်လႆႈတိုၵ်းၵၼ်တင်းယၢင်းၵေႃႈ ၵိုတ်းဝႆႉဢိတ်းၼိုင်ႈ ၶမ်ႈၵႂႃႇတိုၵ်းတင်းၶၢင်လႄႈယၶႅင်ႇ။ ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းလုၵ်ႉၽိုၼ်ႉ သုမ်းမၢၼ်ႈမူတ်းယဝ်ႉၶႃႈၼႃႇ၊ သုမ်းမၢၼ်ႈမူတ်းယဝ်ႉ။ ၵွပ်ႈပိူဝ်ႈၸိူင်ႉႁိုဝ်လႄႈ ၶႃႈႁဝ်းလၢတ်ႈဝႃႈသုမ်းမၢၼ်ႈၼႃႇ မႃး ႁဝ်းပၼ်မၼ်းမၢင်ႇႁဝ်းၵမ်းၸုမ်းၸုမ်း ႁူႉယူႇဝႃႈႁဝ်းပဵၼ်သိုၵ်းဢၼ်လုၵ်ႉၽိုၼ်ႉၵူၺ်းၼႃႇ၊ ႁူႉဝႃႈႁဝ်းပဵၼ်သိုၵ်းဢၼ်လုၵ်ႉၽိုၼ်ႉၼၼ်ႉၵူၺ်း။ ႁဝ်းသမ်ႉၵႂႃႇပၼ်ပိူၼ်ႈမၢင်ႇႁဝ်းယူႇၵမ်းၸုမ်းၸုမ်း၊ ႁဝ်းဢၼ်ယူႇႁင်းၽႂ်ႁင်းမၼ်းၼၼ်ႉ ႁဝ်းသမ်ႉလပ်းတႃ။ မိူဝ်ႈပိူၼ်ႈမၢင်ႇၵဝ် မၼ်းမႃးၸွႆႈ၊ မိူဝ်ႈပိူၼ်ႈမၢင်ႇမၼ်း ၵဝ်ၵေႃႈတေဢမ်ႇၸွႆႈ။ ဢၼ်ၼႆႉၵူၺ်းၼႃႇ ႁဝ်းတူၵ်းသုမ်းပိူၼ်ႈၼႃႇ ၶႃႈၼၼ်ႉၼႆႉ။ ၵူၺ်းၵႃႈ ၽႂ်ၵေႃႈၶႂ်ႈလႆႈၼႃႈတီႈဢုပ်ႉပိူင်ႇ သမ်ႉၵႂႃႇတိုၵ်းမၢၼ်ႈ ၵႂႃႇတိုၵ်းမၢၼ်ႈၼမ် ႁမ်ႉႁဵတ်းၽႂ်ႁဵတ်းမၼ်း။ ဢၼ်ၼႆႉၶႃႈ တေမီးဝၼ်းဢွင်ႇပေႉပိူၼ်ႈ၊ ဢမ်ႇမီးဝၼ်းဢွင်ႇပေႉပိူၼ်ႈလႆႈၶႃႈ။ ၵွပ်ႈပိူဝ်ႈ ၼႂ်းပၢင်လိူၵ်ႈတင်ႈပီၼႆႉၵေႃႈ ဢမ်ႇမီးၽႂ်ဢွင်ႇပေႉ မိၼ်းဢွင်ႇလၢႆႇလႆႈသေၸုမ်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 28 12 လိူၼ် ပီ 2025 ၼၼ်ႉ ထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ မၢၵ်ႇတႅၵ်ႇတီႈမျႃႉဝတီႇ မိူဝ်ႈၶမ်ႈၼႃႈပၢင်လိူၵ်ႈတင်ႈ ဝၼ်းထီႉ 28 12 လိူၼ် ပီ 2025 သိူဝ်ထိူၼ်ႇ တီႈဝဵင်းမျႃႉဝတီႇ ၸႄႈမိူင်းယၢင်း မိူဝ်ႈၶမ်ႈဝႃး ၵွၼ်ႇၼႃႈပၢင်လိူၵ်ႈတင်ႈပွမ် ၸုမ်းသိုၵ်းမၢၼ်ႈၶဝ် တေၸတ်းႁဵတ်းၼၼ်ႉ ပဵၼ်လွင်ႈမၢၵ်ႇတႅၵ်ႇလၢႆၵမ်းၼႆ ၵူၼ်းမိူင်းပိုၼ်ႉတီႈ လၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 27 လိူၼ်တီႇသႅမ်ႇပႃႇ ယၢမ်းၵၢင်ၶမ်ႈ 8 မူင်းပၢႆၼၼ်ႉ ပဵၼ်လွင်ႈမၢၵ်ႇတႅၵ်ႇထပ်းၵၼ် တီႈႁိမ်းႁွမ်း လုမ်းၵႅင်ႉၶၢႆယေး ၽၢႆႇၼႃႈလုမ်းလႄႈ ႁူင်းတွတ်ႇၶႅပ်းၵၢင်ၸႂ် ဢၼ်ႁဵတ်းဝႆႉတီႈၼႂ်းပွၵ်ႉမၢႆ 4 ဝဵင်းမျႃႉဝတီႇၼၼ်ႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းမျႃႉဝတီႇ ၵေႃႉၼိုင်ႈ လၢတ်ႈၼႄဝႃႈ မၢၵ်ႇတႅၵ်ႇတီႈၼႃႈလုမ်းၵႅင်ႉၶၢႆယေး ဢၼ်မီးၽၢႆႇၼႃႈၵၢတ်ႇမျႃႉဝတီႇၼၼ်ႉဢေႃႈ။ ဢွၼ်တၢင်းတႄႉ လႆႈႁူႉဝႃႈ ယွၼ်ႉမၢၵ်ႇတႅၵ်ႇလႄႈ ၸၢၵ်ႈမၢၵ်ႇတိူဝ်ႉၺႃး လုၵ်ႈဢွၼ်ႇယိင်းဢွၼ်ႇၵေႃႉၼိုင်ႈ ဢၼ်မီးႁိမ်းလုမ်းၼၼ်ႉ လႆႈမၢတ်ႇၸဵပ်းႁၢဝ်ႈႁႅင်းသေ လႆႈဢဝ်တူဝ်သူင်ႇၵႂႃႇႁူင်းယႃၼႆဢေႃႈ။ မၢၵ်ႇၼႆႉပဵၼ်မၢၵ်ႇပွမ်ႁိုဝ် မၢၵ်ႇမႅင်းႁိုဝ် မၢၵ်ႇဢၼ်ႁဵတ်းဢဝ်ႁင်းၵူၺ်းႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉတႅတ်ႈတေႃးဝႃႈၼႆ ဝႃႈသဵင်မၼ်းတႅၵ်ႇထပ်းၵၼ်လၢႆၵမ်းႁႅင်း ပေႇၸႂ်ယဝ်ႉဝႃႈၼႆ။ မၢၵ်ႇတႅၵ်ႇၼႆႉ ပဵၼ်တီႈႁိမ်းႁူင်းႁဵၼ်း သြႃႇၸၢမ်ပူႇ ဢမၵ 6 ဢၼ်တင်ႈဝႆႉႁူင်းတွတ်ႇၶႅပ်းၵၢင်ၸႂ် ၽၢႆႇၼႃႈႁူင်းႁဵၼ်းမွၼ်း လႆႈႁူႉၼင်ႇၼႆ။ လႆႈငိၼ်းဝႃႈ ဝၢႆးသေပဵၼ်လွင်ႈမၢၵ်ႇတႅၵ်ႇယဝ်ႉ ၵူၼ်းၸိူဝ်းယူႇႁိမ်းၶူဝ်မၢႆ 2 ၵမ်ႈၽွင်ႈဢွၼ်ၵၼ်တႅၵ်ႇတိုၼ်ႇပၢႆႈၵၼ်ဝႃႈၼႆ။ ယွၼ်ႉၸုမ်းၶွင်ႇသီႇသိုၵ်းမၢၼ်ႈၶဝ် တေၸတ်းႁဵတ်းပၢင်လိူၵ်ႈတင်ႈ ဢၼ်မိူၼ်ၼင်ႇ ၼႂ်းဝၼ်းထီႉ 28 12 လိူၼ် ပီ 2025 လႄႈ ၽၢႆႇၵႅတ်ႇၶႄၸႄႈဝဵင်းလႄႈ ဝၢၼ်ႈဢိူင်ႇၽႂ်မၼ်း လႆႈပိုၼ်ၽၢဝ်ႇပၼ်ၽၢင်ႉၵူၼ်းမိူင်း ၼႂ်းပိုၼ်ႉတီႈ ႁႂ်ႈငိူင်ႉဝႄႈ ယႃႇပေၵႂႃႇမႃး ဝၢၼ်ႈလႄႈ ယႃႇပေၵႂႃႇမႃးၸမ် ၸိူဝ်းဢွင်ႈတီႈ ႁူင်းတွတ်ႇၶႅပ်းၵၢင်ၸႂ်လႄႈ ဢၼ်မီးသိုၵ်းမၢၼ်ႈၶဝ်ယူႇဝႆႉၼၼ်ႉဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 28 12 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးထွမ်ႇတူၺ်း ၶၢဝ်ႇငဝ်းလၢႆးဢၼ်ၼႆႉၼႆႉ မၼ်းပဵၼ်လွင်ႈႁုၵ်ႉႁၢႆႉလူင် ၼႂ်းမိူင်းမၢၼ်ႈၵူၺ်း ဢမ်ႇပႆႇပႃးလွင်ႈတၢင်းဢၼ်မၢၼ်ႈၶဝ်လႆႈပႅတ်ႉလႅၼ် ၵူႈၸၢဝ်းၶိူဝ်းသေ ႁဵတ်းႁႂ်ႈၵူႈၸၢဝ်းၶိူဝ်းၼၼ်ႉ လူမ်ႉၸူမ် ဢၼ်ဝႃႈၼၼ်ႉ မၼ်းၵေႃႈတိုၼ်းတေဢမ်ႇလူမ်ႉၸူမ်လႆႈ။ ၸုမ်းၼႆႉႁၢႆၵႂႃႇၵေႃႈ ၸုမ်းၼိုင်ႈတိုၼ်းတေပွၵ်ႈတၢင်တႅၼ်းၶိုၼ်ႈမႃးၵမ်းသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေတၢင်တႅၼ်းၶိုၼ်ႈမႃးၼၼ်ႉ တေၼမ်ၵႂႃႇၵဝ်ႇထႅင်ႈ။ ၵူၺ်းၵႃႈ ၼမ်ၵေႃႈမၢၼ်ႈဢမ်ႇၵူဝ် ၼမ်ၵေႃႈမၢၼ်ႈဢမ်ႇၵူဝ်ၶႃႈၼႃႇ။ ၵွပ်ႈပိူဝ်ႈသင်လႄႈ မၢၼ်ႈဢမ်ႇၵူဝ်လႃႇ။ ၵွပ်ႈပိူဝ်ႈမၼ်းတေလႆႈၵႂႃႇလွၵ်ႇလႅၼ် ဢဝ်ငိုၼ်းၼွၵ်ႈမိူင်းၼၼ်ႉသေ မႃးၸႂ်ႉၸၢႆႇၼႂ်းပၢင်တိုၵ်းလႄႈ မၼ်းတေလႆႈၵဵပ်းၶွၼ်ႇယွၼ်းငိုၼ်း တီႈၼႂ်းမိူင်းႁူမ်ႈတုမ်ၼၼ်ႉ ၵႂႃႇသႂ်ႇၼီႈလႄႈ တႃႇတေႁဵတ်းပၢႆးမၢၵ်ႈမီး တႃႇၸိုဝ်ႈသဵင်ၶွင်မိူင်းမၢၼ်ႈ။ ၼႂ်းႁဵတ်းၸိုဝ်ႈသဵင်ၶွင်မိူင်းမၢၼ်ႈၼၼ်ႉ ဢမ်ႇၸႂ်ႈဝႃႈႁဵတ်းလွင်ႈ လီယုၵ်ႉယွင်ႈဢဝ်ၵုင်ႇမုၼ်ၼၼ်ႉၸႂ်ႈ၊ ႁဵတ်းပၼ်ပုၼ်ႈတႃႇၵူၼ်းလူင်သိုၵ်းမၢၼ်ႈၶဝ်တင်းပိုၵ်း ၵူၼ်းမိူင်းၼၼ်ႉ တုၵ်ႉၶၶၢၼ်ၸႂ် ၵိၼ်ၸႂ်တၢၼ်ႇလႂ်ၼႆၵေႃႈ ၶဝ်တိုၼ်းဢမ်ႇတူၺ်းႁၼ်။ ဢၼ်ၼႆႉပဵၼ်လွင်ႈတၢင်းယၢပ်ႇၽိုတ်ႇ ၵူၼ်းမိူင်းႁူမ်ႈတုမ်တင်းမူတ်းတင်းသဵင်ႈ။ ပေႃးဝႃႈၸုမ်းသိုၵ်းၸၢဝ်းၶိူဝ်း တိုၵ်ႉၵႂႃႇႁူမ်ႈဝႃႉလႄႈမၢၼ်ႈယူႇ ပေႃးၼႆၸိုင် တႃႇၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ တေၵတ်းယဵၼ်ဢမ်ႇမီးၶႃႈၼႃ။ မိူၼ်ၸိူင်ႉၼင်ႇဝႃႉၵေႃႈ မၼ်းပဵၼ်ၸႂ်မၢၼ်ႈ၊ မိူၼ်ၸိူင်ႉၼင်ႇမၢၼ်ႈၵေႃႈ ပဵၼ်ၸႂ်ဝႃႉ၊ ဝႃႉလႄႈမၢၼ်ႈပဵၼ်ၸႂ်ၶႄႇ။ ဢၼ်ၼႆႉလႄႈ ၸုမ်းသိုၵ်းၵူႈၸၢဝ်းၶိူဝ်း ပေႃးႁဵတ်းၵေႃႉဝႃႉ ႁဵတ်းၵေႃႉမၢၼ်ႈ ႁဵတ်းၵေႃႉၶႄႇ ၼႂ်းသၢမ်ၸုမ်းၼႆႉ သူယႃႇထၢင်ႇဝႃႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ တေၵတ်းယဵၼ်လႃႇၼႆ ဢမ်ႇမီးဝၼ်းတႃႇတေၵတ်းယဵၼ်လႆႈၶႃႈ။ ဢမ်ႇမီးဝၼ်းတႃႇတေမူတ်းလွင်ႈၽေးၶဵၼ်ၼၼ်ႉလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢွၵ်ႇမႃးလၢတ်ႈပၼ်ၵၼ်ၼႆႉ ပေႃးဝၼ်းတၢင်းၼႃႈ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇဢွတ်းပွတ်းဢွၼ်ႇတွၼ်ႈၼိုင်ႈ။ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။